မႂ်ႇသုင် မႂ်ႇသုင် ပီႈပီႈၼွင်ႉၼွင်ႉၶဝ် တႆးၵေႃႉၶဝ် တင်းသဵင်ႈၶႃႈ။ ႁဝ်းမႃးႁဵၼ်းလိၵ်ႈတႆးၸွမ်းၵၼ် တွၼ်ႈ 53 ယဝ်ႉၶႃႈ။ ၵ တိတ်းသွင်တၢင်ႇ ၼ ၽႅတ်ႈ ၼႆၶႃႈၼေႃႈ။ သဵင်ဢွၵ်ႇမၼ်းတေဝႃႈႁိုဝ်ၼႆၶႃႈ။ ႁဝ်းမႃးဢၢၼ်ႇၵႂႃႇၸွမ်းၵၼ်လွႆးလွႆးၶႃႈ။ ၵ တိတ်းသွင်တၢင်ႇ ၼ ၽႅတ်ႈ ၵိူၼ်။ ၵ တိတ်းသွင်တၢင်ႇ ၼ ၽႅတ်ႈ ယၵ်း ၵိူၼ်ႇ။ ၵ တိတ်းသွင်တၢင်ႇ ၼ ၽႅတ်ႈ ယၵ်းၸမ်ႈ ၵိူၼ်ႈ။ ၵ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ ၵိူၼ်း။ ၵ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ ၵိူၼ်ႉ။ ၵိူၼ် ၵိူၼ်ႇ ၵိူၼ်ႈ ၵိူၼ်း ၵိူၼ်ႉ။ ၶ တိတ်းသွင်တၢင်ႇ ၼ ၽႅတ်ႈ ၶိူၼ်။ ၶ တိတ်းသွင်တၢင်ႇ ၼ ၽႅတ်ႈ ယၵ်း ၶိူၼ်ႇ။ ၶ တိတ်းသွင်တၢင်ႇ ၼ ၽႅတ်ႈ ယၵ်းၸမ်ႈ ၶိူၼ်ႈ။ ၶ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ ၶိူၼ်း။ ၶ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ ၶိူၼ်ႉ။ ၶိူၼ် ၶိူၼ်ႇ ၶိူၼ်ႈ ၶိူၼ်း ၶိူၼ်ႉ။ င တိတ်းသွင်တၢင်ႇ ၼ ၽႅတ်ႈ ငိူၼ်။ င တိတ်းသွင်တၢင်ႇ ၼ ၽႅတ်ႈ ယၵ်း ငိူၼ်ႇ။ င တိတ်းသွင်တၢင်ႇ ၼ ၽႅတ်ႈ ယၵ်းၸမ်ႈ ငိူၼ်ႈ။ င တိတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ ငိူၼ်း။ င တိတ်းသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ ငိူၼ်ႉ။ ငိူၼ် ငိူၼ်ႇ ငိူၼ်ႈ ငိူၼ်း ငိူၼ်ႉ။ ၸ တိတ်းသွင်တၢင်ႇ ၼ ၽႅတ်ႈ ၸိူၼ်။ ၸ တိတ်းသွင်တၢင်ႇ ၼ ၽႅတ်ႈ ယၵ်း ၸိူၼ်ႇ။ ၸ တိတ်းသွင်တၢင်ႇ ၼ ၽႅတ်ႈ ယၵ်းၸမ်ႈ ၸိူၼ်ႈ။ ၸ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ ၸိူၼ်း။ ၸ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ ၸိူၼ်ႉ။ ၸိူၼ် ၸိူၼ်ႇ ၸိူၼ်ႈ ၸိူၼ်း ၸိူၼ်ႉ။ သ တိတ်းသွင်တၢင်ႇ ၼ ၽႅတ်ႈ သိူၼ်။ သ တိတ်းသွင်တၢင်ႇ ၼ ၽႅတ်ႈ ယၵ်း သိူၼ်ႇ။ သ တိတ်းသွင်တၢင်ႇ ၼ ၽႅတ်ႈ ယၵ်းၸမ်ႈ သိူၼ်ႈ။ သ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ သိူၼ်း။ သ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ သိူၼ်ႉ။ သိူၼ် သိူၼ်ႇ သိူၼ်ႈ သိူၼ်း သိူၼ်ႉ။ ၺ တိတ်းသွင်တၢင်ႇ ၼ ၽႅတ်ႈ ၺိူၼ်။ ၺ တိတ်းသွင်တၢင်ႇ ၼ ၽႅတ်ႈ ယၵ်း ၺိူၼ်ႇ။ ၺ တိတ်းသွင်တၢင်ႇ ၼ ၽႅတ်ႈ ယၵ်းၸမ်ႈ ၺိူၼ်ႈ။ ၺ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ ၺိူၼ်း။ ၺ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ ၺိူၼ်ႉ။ ၺိူၼ် ၺိူၼ်ႇ ၺိူၼ်ႈ ၺိူၼ်း ၺိူၼ်ႉ။ တ တိတ်းသွင်တၢင်ႇ ၼ ၽႅတ်ႈ တိူၼ်။ တ တိတ်းသွင်တၢင်ႇ ၼ ၽႅတ်ႈ ယၵ်း တိူၼ်ႇ။ တ တိတ်းသွင်တၢင်ႇ ၼ ၽႅတ်ႈ ယၵ်းၸမ်ႈ တိူၼ်ႈ။ တ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ တိူၼ်း။ တ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ တိူၼ်ႉ။ တိူၼ် တိူၼ်ႇ တိူၼ်ႈ တိူၼ်း တိူၼ်ႉ။ ထ တိတ်းသွင်တၢင်ႇ ၼ ၽႅတ်ႈ ထိူၼ်။ ထ တိတ်းသွင်တၢင်ႇ ၼ ၽႅတ်ႈ ယၵ်း ထိူၼ်ႇ။ ထ တိတ်းသွင်တၢင်ႇ ၼ ၽႅတ်ႈ ယၵ်းၸမ်ႈ ထိူၼ်ႈ။ ထ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ ထိူၼ်း။ ထ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ ထိူၼ်ႉ။ ထိူၼ် ထိူၼ်ႇ ထိူၼ်ႈ ထိူၼ်း ထိူၼ်ႉ။ ၼ တိတ်းသွင်တၢင်ႇ ၼ ၽႅတ်ႈ ၼိူၼ်။ ၼ တိတ်းသွင်တၢင်ႇ ၼ ၽႅတ်ႈ ယၵ်း ၼိူၼ်ႇ။ ၼ တိတ်းသွင်တၢင်ႇ ၼ ၽႅတ်ႈ ယၵ်းၸမ်ႈ ၼိူၼ်ႈ။ ၼ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ ၼိူၼ်း။ ၼ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ ၼိူၼ်ႉ။ ၼိူၼ် ၼိူၼ်ႇ ၼိူၼ်ႈ ၼိူၼ်း ၼိူၼ်ႉ။ ပ တိတ်းသွင်တၢင်ႇ ၼ ၽႅတ်ႈ ပိုၼ်။ ပ တိတ်းသွင်တၢင်ႇ ၼ ၽႅတ်ႈ ယၵ်း ပိုၼ်ႇ။ ပ တိတ်းသွင်တၢင်ႇ ၼ ၽႅတ်ႈ ယၵ်းၸမ်ႈ ပိုၼ်ႈ။ ပ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ ပိုၼ်း။ ပ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ ပိုၼ်ႉ။ ပိုၼ် ပိုၼ်ႇ ပိုၼ်ႈ ပိုၼ်း ပိုၼ်ႉ။ ၽ တိတ်းသွင်တၢင်ႇ ၼ ၽႅတ်ႈ ၽိူၼ်။ ၽ တိတ်းသွင်တၢင်ႇ ၼ ၽႅတ်ႈ ယၵ်း ၽိူၼ်ႇ။ ၽ တိတ်းသွင်တၢင်ႇ ၼ ၽႅတ်ႈ ယၵ်းၸမ်ႈ ၽိူၼ်ႈ။ ၽ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ ၽိူၼ်း။ ၽ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ ၽိူၼ်ႉ။ ၽိူၼ် ၽိူၼ်ႇ ၽိူၼ်ႈ ၽိူၼ်း ၽိူၼ်ႉ။ မ တိတ်းသွင်တၢင်ႇ ၼ ၽႅတ်ႈ မိုၼ်။ မ တိတ်းသွင်တၢင်ႇ ၼ ၽႅတ်ႈ ယၵ်း မိုၼ်ႇ။ မ တိတ်းသွင်တၢင်ႇ ၼ ၽႅတ်ႈ ယၵ်းၸမ်ႈ မိုၼ်ႈ။ မ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ မိုၼ်း။ မ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ မိုၼ်ႉ။ မိူၼ် မိူၼ်ႇ မိူၼ်ႈ မိူၼ်း မိူၼ်ႉ။ ယ တိတ်းသွင်တၢင်ႇ ၼ ၽႅတ်ႈ ယိူၼ်၊ ယ တိတ်းသွင်တၢင်ႇ ၼ ၽႅတ်ႈ ယၵ်း ယိူၼ်ႇ၊ ယ တိတ်းသွင်တၢင်ႇ ၼ ၽႅတ်ႈ ယၵ်းၸမ်ႈ ယိူၼ်ႈ၊ ယ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ ယိူၼ်း၊ ယ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ ယိူၼ်ႉ။ ယိူၼ် ယိူၼ်ႇ ယိူၼ်ႈ ယိူၼ်း ယိူၼ်ႉ။ လ တိတ်းသွင်တၢင်ႇ ၼ ၽႅတ်ႈ လိူၼ်၊ လ တိတ်းသွင်တၢင်ႇ ၼ ၽႅတ်ႈ ယၵ်း လိူၼ်ႇ၊ လ တိတ်းသွင်တၢင်ႇ ၼ ၽႅတ်ႈ ယၵ်းၸမ်ႈ လိူၼ်ႈ၊ လ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ လိူၼ်း၊ လ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ လိူၼ်ႉ။ လိူၼ် လိူၼ်ႇ လိူၼ်ႈ လိူၼ်း လိူၼ်ႉ။ ဝ တိတ်းသွင်တၢင်ႇ ၼ ၽႅတ်ႈ ဝိူၼ်၊ ဝ တိတ်းသွင်တၢင်ႇ ၼ ၽႅတ်ႈ ယၵ်း ဝိူၼ်ႇ၊ ဝ တိတ်းသွင်တၢင်ႇ ၼ ၽႅတ်ႈ ယၵ်းၸမ်ႈ ဝိူၼ်ႈ၊ ဝ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ ဝိူၼ်း၊ ဝ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ ဝိူၼ်ႉ။ ဝိူၼ် ဝိူၼ်ႇ ဝိူၼ်ႈ ဝိူၼ်း ဝိူၼ်ႉ။ ႁ တိတ်းသွင်တၢင်ႇ ၼ ၽႅတ်ႈ ႁိူၼ်၊ ႁ တိတ်းသွင်တၢင်ႇ ၼ ၽႅတ်ႈ ယၵ်း ႁိူၼ်ႇ၊ ႁ တိတ်းသွင်တၢင်ႇ ၼ ၽႅတ်ႈ ယၵ်းၸမ်ႈ ႁိူၼ်ႈ၊ ႁ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ ႁိူၼ်း၊ ႁ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ ႁိူၼ်ႉ။ ႁိူၼ် ႁိူၼ်ႇ ႁိူၼ်ႈ ႁိူၼ်း ႁိူၼ်ႉ။ ဢ တိတ်းသွင်တၢင်ႇ ၼ ၽႅတ်ႈ ဢိူၼ်၊ ဢ တိတ်းသွင်တၢင်ႇ ၼ ၽႅတ်ႈ ယၵ်း ဢိူၼ်ႇ၊ ဢ တိတ်းသွင်တၢင်ႇ ၼ ၽႅတ်ႈ ယၵ်းၸမ်ႈ ဢိူၼ်ႈ၊ ဢ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ ဢိူၼ်း၊ ဢ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ ဢိူၼ်ႉ။ ဢိူၼ် ဢိူၼ်ႇ ဢိူၼ်ႈ ဢိူၼ်း ဢိူၼ်ႉ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉၶဝ် တႆးၵေႃႉၶဝ် တင်းသဵင်ႈၶႃႈ။